ဢၼ်ၼႆႉပဵၼ်တၢင်းၶဝ်ႈဝဵင်းႁႅင်ၶႃႈၼႆႉၼႃႇ၊ ၽူႈမိူင်းဝဵင်းႁႅင်ၶႃႈၼႆႉၶႃႈ။ ၵႃႈၼႆႉၵေႃႈ တေပဵၼ်တၢင်း ၵႂႃႇတီႈၶဝ်ႈမိူဝ်းတီႈ ဢိူင်ႇဝဵင်းႁႅင်ၼႆႉၶႃႈၼႃႇ၊ ၸၢင်ႈၽူႈဝဵင်းႁႅင်ၼႃႇ ၵႃႈၼႆႉၶႃႈၼႃႇ။ ဝိဝ်းႁၢင်ႈလီတႄႉၶႃႈၼႃႇ။ ၵႃႈၼႆႉ ပေႃးဝႃႈတေမိူဝ်းလႄႇတီႈဝဵင်းႁႅင်ၼႆႉ တၢင်းၼႆႉၶႃႈ ပီႈၼွင်ႉတႆးႁဝ်းၶႃႈယူႇၶႃႈၼႃႇ။ ဢဝ်ဝိဝ်းၵေႃႈႁၢင်ႈလီၶႃႈ။ ဝိဝ်းၵေႃႈႁၢင်ႈလီၶႃႈ တီႈၼႆႈၼႃႇ။ ၶႃႈ ယူႇႁၢင်ႈလီတႄႉၶႃႈၼႃႇ။ လဵဝ်ၵေႃႈ တိၵ်းတိၵ်း ၶဝ်ႈတၢင်းၶဝ်ႈဝဵင်းႁႅင်ၶႃႈၼႃႇ မႃးသုတ်းၼႆႉၶႃႈ။ ၶႃႈ ယူႇႁၢင်ႈလီၶႃႈ။ ၵေႃႈတေၶိုၼ်ႈ ၶႃႈ ၶဝ်ႈ တၢင်းၶဝ်ႈ မိူဝ်ႈလဵဝ်ၵေႃႈ မႃးထိုင်ၵျွင်းပဵင်းလူင်ယဝ်ႉၼႆၶႃႈ။ ၵျွင်းပဵင်းလူင် တီႈမီးပွႆးသၢင်ႇလွင်းၼႆၶႃႈၼႃႇ။ ဝၼ်းထီႉ 21 ထိုင် 25 ၶႃႈၼႃႇ လိူၼ်ထူၼ်ႈ 4 ပီၼႆႉၶႃႈၼႃႇ။ သင်တိုဝ်ႉတၢင်း